ၼႃႇ။ ဢၼ်ၼႆႉ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈပဵၼ်ၼႃႇ၊ ယူးရူပ်ႉၵေႃႈ ဢမ်ႇၶႂ်ႈပဵၼ်။ ၵူၺ်းၵႃႈ ပေႃးရတ်ႉသျႃး ဢမ်ႇယွမ်းလႃးလႃးၼႃႇ ပဵၼ်ႁိုဝ်မႃးၵေႃႈယဝ်ႉ တိုၼ်းႁႂ်ႈ ပဝ်ႉမၢႆၶွင်ရတ်ႉသျႃးၼၼ်ႉ ႁႂ်ႈၸႄႇလႅၼ်ႇသၵီႇၼႆႉ ဢွၵ်ႇ ယွမ်းသုမ်း ယဝ်ႉၵေႃႈ တပ်ႉသိုၵ်းၼၼ်ႉ ယႃႇပေႁႂ်ႈမၼ်းယႂ်ႇ ႁႂ်ႈမိူၼ်ၸိူင်ႉတပ်ႉသိုၵ်းၶွင် ႁႂ်ႈမိူၼ်ၸိူင်ႉတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇ မိူၼ်ၸိူင်ႉၼင်ႇတပ်ႉသိုၵ်းၶွင် ၵျႃႇပၢၼ်ႇႁိုဝ်ၼႆ ယႃႇပေလႆႈၵႂႃႇ ယႃႇပေႁႂ်ႈတၢင်ႇမိူင်းမႃးယုင်ႈၸွမ်းၼႆၶႃႈ။ ၵႂၢမ်းမၢႆၶွင်မၼ်းၼႃႇ ႁႂ်ႈပဵၼ်တပ်ႉသိုၵ်းလဵၵ်ႉလဵၵ်ႉၵၼ်ၼႆ။ ၵမ်းၼႆႉ ၶိူင်ႈၵွင်ႈၵၢင်ႇၵေႃႈ ယႃႇပေတိူဝ်းလိူဝ် မိူၼ်ၸိူင်ႉဝႃႈ ငူပ်ႉပမၢၼ်းၶွင် ၶဝ်ဝႃႈ ငိုၼ်းၵွင်ႈၵၢင်ႇ တႃႇၸႂ်ႉၼႂ်းၶိူင်ႈလၢၵ်ႈၼၢၵ်ႈ တၢင်းၵၢၼ်သိုၵ်းၼၼ်ႉ ႁႂ်ႈလူတ်းလူင်း ၼၼ်ႉၶႃႈၼေႃႈ။ ယႃႇပေသိုဝ်ႉၶိူင်ႈၵွင်ႈၵၢင်ႇမႃးၼမ် ႁႂ်ႈပေႃးမီးဝႆႉၵၼ်ၵူၺ်းၼၼ်ႉၶႃႈၼေႃႈ၊ ႁႂ်ႈမီးဝႆႉၽၢင်ႁၢင်ႈမၼ်းၵူၺ်းၼႆ။ ၼင်ႇႁိုဝ်တေဢမ်ႇၸၢင်ႈပဵၼ်ဢၼ်ၶုၵ်ႉၶၢမ်ႇလုၵ်ႉလၢမ်းတေႃႇရတ်ႉသျႃးၶဝ်လႆႈ ဝၼ်းမိူဝ်းၼႃႈၼႆႉ ရတ်ႉသျႃးလႆႈႁႂ်ႈလူတ်းတပ်ႉသိုၵ်းယူႇၶရဵၼ်းၼႆႉ လဵၵ်ႉလူင်း ယဝ်ႉၵေႃႈ လူတ်းငိုၼ်းတႃႇၸႂ်ႉၼႂ်းပၢင်တိုၵ်း တႃႇၸႂ်ႉၼႂ်းၵၢၼ်သိုၵ်းၼၼ်ႉ လူတ်းလူင်း ယဝ်ႉၵေႃႈ ပူတ်းပရထႃးၼႃးထိပေႃးတီး ၸႄႇလႅၼ်ႇသၵီႇ ဢဝ်ၽူႈၼမ်းၽၢႆႇၶၢၼ်ႉၼၼ်ႉ ၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ယဝ်ႉၵေႃႈ ယူႇၽၢႆႇတႂ်ႈ ၵႂၢမ်းသင်ႇၶွင်ရတ်ႉသျႃးၼႃႇ။ ဢၼ်ရတ်ႉသျႃးၼႆႉ မၼ်းၶႂ်ႈမၼ်းပဵၼ်ၸိူင်ႉၼႆ ယူးရူပ်ႉသမ်ႉ ဢမ်ႇၶႂ်ႈမၼ်းပဵၼ်။ ယူးရူပ်ႉ ပီၼိုင်ႈမႃးၵေႃႈယဝ်ႉ တိုၼ်းတေလႆႈဢဝ်ၸႄႇလႅၼ်ႇသၵီႇၼႆႉၵေႃႈၼႃႇ ႁတ်းတေႃႇသူႈ ႁတ်းတိုၵ်း ပေႃးႁဝ်းပႅတ်ႈၸႄႇလႅၼ်ႇသၵီႇၵေႃႈ ဢမ်ႇၸၢင်ႈၸႂ်ႈ ပေႃးဝႃႈ မိူဝ်းၼႃႈမႃးၼႆႉ လုၵ်ႈၸုမ်းယူးရူပ်ႉႁဝ်းၼႆႉၵေႃႈ တေၺႃးရတ်ႉသျႃးလုၵ်ႉလၢမ်းမႃးၼႆႉ ၶဝ်လႆႈၶဝ်ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၼႆႉတႄႉ မိူဝ်ႈလဵဝ်ၼႆႉ ၵၢၵ်ႇသေႃးၼႆႉ ယူႇတီႈၶႃသွင်ၵေႃႉၼႆႉၼႃႇ ဝႃႈတေပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ပဵၼ်ၼႆႉ ယူႇတီႈ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၼႆႉ ပေႃးဝႃႈပူႇတိၼ်ႇဢမ်ႇယွမ်းၼႃႇ ဢၼ်တီႈတူဝ်ႇၼႄႇထရမ်ႉၶႂ်ႈလႆႈၼၼ်ႉ တူဝ်ႇၼႄႇထရမ်ႉၼႆႉ မၼ်းၶႂ်ႈလႆႈဢီႈသင်လႃႇၼႆ ႁႂ်ႈၵိုတ်းတိုၵ်းၵၼ်တင်းၶၢဝ်းတၢင်း 1 လိူၼ် လူၺ်ႈဢမ်ႇမီးၶေႃႈလႅၵ်ႈလၢႆႈသင် ဢဝ်ဝႃႈ ဢမ်ႇမီးၶေႃႈမႄးၼၼ်ႉၶႃႈၼေႃႈ မီးၶေႃႈလႅၵ်ႈလၢႆႈ ဢမ်ႇမီးၶေႃႈတွပ်ႇထဵင်သင် တေလႆႈၵိုတ်းၶၢဝ်းတၢင်း 1 လိူၼ်ၼႆႉ ၽႂ်တေဢမ်ႇလႆႈထူဝ်းသိုၵ်းတေႃႇၽႂ် ၵမ်းၼႆႉ ဢမေႇရိၵႃႇၼႆႉ ဝႃႈဝႆႉၸိူင်ႉၼၼ် တူဝ်ႇၼႄႇထရမ်ႉၼၼ်ႉၼႃႇ သင်ၸိူဝ်ႉဝႃႈ ပူႇတိၼ်ႇယွမ်းၵိုတ်း တေပိၵ်ႉပၢႆးမၢၵ်ႈမီးပူႇတိၼ်ႇသေဢမ်ႇၵႃး တေသိုပ်ႇၸွႆႈထႅမ်ယူႇၶရဵၼ်းထႅင်ႈ ၼမ်လိူဝ်ၵဝ်ႇ။ ဢၼ်ၼႆႉပဵၼ်ၶေႃႈၵႂၢမ်းလၢတ်ႈၶွင်တူဝ်ႇၼႄႇထရမ်ႉ။ ၵေႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈယုမ်ႇလႆႈၵေႃႈ မၼ်းလၢတ်ႈမဵဝ်းႁဵတ်းမဵဝ်း လၢတ်ႈမဵဝ်းႁဵတ်းမဵဝ်း တင်ႈတႄႇၶိုၼ်ႈမႃးၼႆႉ မၼ်းၵေႃႈႁဵတ်းပဵၼ်ၽိတ်းပိူင်ႈလၢႆမဵဝ်းၶႃႈၼေႃႈ။ မၼ်းၸင်ႇဝႃႈ လိုပ်ႈၵူၼ်းႁဵတ်းၵၢၼ်ၶွင်မၼ်းဢွၵ်ႇ 4,000-5,000 ၵေႃႉ ၵူၼ်းႁဵတ်းၵၢၼ်ၼႂ်းလူင်ပွင်ၸိုင်ႈၼၼ်ႉၼႃႇ ႁႂ်ႈဢီႇလွၼ်ႇမၢတ်ႉၼႆႉၵေႃႈ လိုပ်ႈဢွၵ်ႇ လိုပ်ႈဢွၵ်ႇၵႂႃႇ ၵမ်းၼႆႉ မီးၵူၼ်းပႂ်ႉႁဵတ်းၵၢၼ်ပုၼ်ႈၽွၼ်းၼႃႇ ၵမ်းၼႆႉ တႃႇတေၵုမ်းထိင်းလုမ်းလႃး ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶဝ်ၸိူဝ်းၼၼ်ႉၵေႃႈ ၸဝ်ႈၼႃႈတီႈၸိူဝ်းၼၼ်ႉၵေႃႈ ၵိုတ်းလူင်းၵႂႃႇ ပေႃးလူင်းၵႂႃႇ လႆႈလိုပ်ႈမိူဝ်းႁိူၼ်းပႆထႅင်ႈၼႆႉ ၵမ်းလိုၼ်းမႃး လႆႈၶိုၼ်းႁွင်ႉမႃးၶိုၼ်းၼႃႇ လႆႈၶိုၼ်းႁွင်ႉမႃးၶိုၼ်း မိူဝ်ႈလဵဝ်ၼႆႉ ၶိုၼ်းမႃးၵမ်းဝႆးၵမ်းဝႆး ၶိုၼ်းမႃးၶိုၼ်း မႃးၵမ်းလၢႆလၢႆၵေႃႉၼႃႇၶႃႈၼေႃႈ မႃးၶိုၼ်းဢဝ်ႁဵတ်းၵၢၼ်ပုၼ်ႈၽွၼ်း။ တူဝ်ႇၼႄႇထရမ်ႉၼႆႉ မၼ်းႁႃလိူင်ႈၼႆႉ ႁႃလိူင်ႈႁႃလၢဝ်း ၸွတ်ႇသဵင်ႈဢဝ်တင်းၵမ်ႇၽႃႇၼႆႉ မိူဝ်ႈလဵဝ်ၼႆႉ ပၼ်ႇသုၵ်ႉသၵ်ႉဝုၼ်ႈဝၢႆး ယွၼ်ႉပိူဝ်ႈမၼ်းမူတ်းဢႃႈ။ ၵမ်းဝႃႈတေၵႂႃႇၶိုၼ်ႈၶွၼ်ႇမိူင်းၼၼ်ႉဝႃႈ မိူင်းၼႆႉဝႃႈ ၵမ်းဝႃႈတေယိုတ်းဢဝ်ၶႅၼ်ႇၼႃႇတႃႇမႃးပဵၼ် လတ်ႉထီႉ 51 ၶွင်ဢမေႇရိၵၢၼ်ႇဝႃႈ ၵမ်းဝႃႈတေယိုတ်းဢဝ်မွတ်ႉသၵူဝ်ႇဝႃႈၼႃႇ မၼ်းလႆႈဢၼ်ယိုတ်းၼႃႇ ၵမ်းဢၼ်ယိုတ်း ပႃႇၼႃးမႃးၼေႃႈ ၶွင်ပႃႇၼႃးမႃးၵေႃႈတေယိုတ်းဝႃႈ ၵေႃႇၵရိၼ်းလႅၼ်းၵေႃႈတေယိုတ်းဝႃႈ မၼ်းဢၢၼ်းဢဝ်ယိုတ်းဢဝ်ၵႂႃႇမူတ်းဢႃႈ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ မၼ်းပႆႇႁဵတ်းႁႂ်ႈဢၼ်ၵေႃႈ မၼ်းတိုၵ်ႉတေႁဵတ်းၵူၺ်း မၼ်းပႆႇႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝႃႈႁဝ်းတေလႆႈတူၺ်းဝႃႈ သင်ၸိူဝ်ႉဝႃႈ ပူႇတိၼ်ႇၼႆႉ ယွမ်းၼင်ႇဢၼ်တီႈ တူဝ်ႇၼႄႇထရမ်ႉယွၼ်းၼၼ်ႉ တူဝ်ႇၼႄႇထရမ်ႉ တေသိုပ်ႇႁဵတ်းၸိူင်ႉႁိုဝ် ဢၼ်မၼ်းလၢတ်ႈဝႆႉဝႃႈ တေသိုပ်ႇၸွႆႈယူႇၶရဵၼ်းၼမ်လိူဝ်ၵဝ်ႇ ယဝ်ႉၵေႃႈ တေသိုပ်ႇမိပ်ႇငႅၼ်း ပၢႆးမၢၵ်ႈမီးပူႇတိၼ်ႇၼႆႉ ႁႂ်ႈထိုင်တီႈသုတ်းၼႃႇ မၼ်းၵေႃႈလွၵ်ႇဝႆႉၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ပူႇတိၼ်ႇၵေႃႈဝႃႈ ႁဝ်းၵေႃႈယွင်ႈဢၢမ်းဢႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၼႃႇ ၶႃတင်းသွင်ၵေႃႉ ႁဵတ်းၵၢင်ႈယွင်ႈဢၢမ်းၵၼ်ၼၼ်ႉၶႃႈၼႃႇ။ ႁဝ်းၵေႃႈယွင်ႈဢၢမ်းယူႇ သင်ၸိူဝ်ႉဝႃႈ တူဝ်ႇၼႄႇထရမ်ႉၼႆႉ တေႁဵတ်းၸွမ်း ၼင်ႇၶေႃႈတူၵ်းလူင်းၵၼ်လီလီၼႃႇ ယႃႇပေယုင်ႈၵဵဝ်ႇၸွမ်း ၶွင်ႈၸွမ်းလွင်ႈၵၢၼ်ၸွႆႈထႅမ်။ မိူၼ်ၸိူင်ႉၶိူင်ႈလၢၵ်ႈၼၢၵ်ႈၼႆႉ မၼ်းၼႆႉ ၶၢဝ်းတၢင်းၵိုတ်းတိုၵ်းၵၼ် 30 ဝၼ်းၼႆႉ ယူႇၶရဵၼ်းၼႆႉ တေဢမ်ႇလႆႈယုၵ်ႉၶၢႆႉတီႈၶိူင်ႈလၢၵ်ႈၼၢၵ်ႈမၼ်းသေတီႈၼႆၶႃႈ ဝႃႈၼႃႇ ဝႃႈၼႃႇ။ ယဝ်ႉၵေႃႈ တေပွႆႇတူဝ်တႅၼ်း ရတ်ႉသျႃး တင်းဢမေႇရိၵႃႇၼႆႉ မႃးပႂ်ႉတူၺ်းၼႃႇ ဝႃႈၽႂ်တေၶၢႆႉ မိူၼ်ၸိူင်ႉဝႃႈ ၼႂ်းရတ်ႉသျႃးၼႆႉ မၼ်းဝႃႈ မိူဝ်ႈလဵဝ်ၼႆႉ ၼႂ်းၵၢၼ်သိုၵ်းၼႆႉ ၶဝ်ပေႉပုၼ်ႈဝႆႉယဝ်ႉ ရတ်ႉသျႃးၶဝ်ပေႉပုၼ်ႈဝႆႉၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တင်းၵၢင်ႁၢဝ်ၵေႃႈလီ တင်းၼိူဝ်လိၼ်ၵေႃႈလီ ပေႉပုၼ်ႈဝႆႉမူတ်းဢႃႈ။ ၵမ်းၼႆႉ ပေႃးဝႃႈ ၼႂ်းၶၢဝ်းတၢင်း 1 လိူၼ်ၼႆႉ ပေႃးၵိုတ်းတိုၵ်းၵၼ် မိူၼ်ၸိူင်ႉဝႃႈ ယူႇၶရဵၼ်းၼႆႉ တေဢဝ်တၢင်းၸွႆႈထႅမ်တီႈယူးရူပ်ႉၶဝ်ႈမႃးၼႆႉ ဢဝ်တၢင်းၸွႆႈထႅမ်တီႈတၢင်ႇမိူင်းၶဝ်ႈမႃးၼၼ်ႉ ၼင်ႇႁိုဝ်တေ ၽႂ်တေဢမ်ႇလႆႈၸွႆႈထႅမ်ၶဝ်ႈမႃး ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈၵေႃႈ တေဢမ်ႇလႆႈယုၵ်ႉယၢႆႉၶၢႆႉတီႈမၼ်း သိုၵ်းၵေႃႈ ယူႇဝႆႉတီႈလႂ် ယူႇဝႆႉတီႈၼၼ်ႈၵူၺ်း တေဢမ်ႇလႆႈတိူဝ်းလိူဝ်မႃးထႅင်ႈ ယဝ်ႉၵေႃႈ သိုၵ်းဢၼ်မီးဝႆႉၼၼ်ႉၵေႃႈ တေဢမ်ႇလႆႈၽိူမ်ႉၶဝ်ႈမႃးထႅင်ႈၼႆ။ ဢၼ်ပဵၼ်ၽူႈၼမ်းၶွင်ရတ်ႉသျႃးၼႆႉ မၼ်းတုၵ်းယွၼ်းဝႆႉၸိူင်ႉၼၼ်။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉဝႃႈ ဢမ်ႇလူဝ်ႇမီးၶေႃႈလႅၵ်ႈလၢႆႈသင် လူဝ်ႇလႆႈၵိုတ်းၵူၺ်း တင်းသွင်ၽၢႆႇၼႆႉ ႁဝ်းတေၸတ်းၵၢၼ်ၵူၺ်းၼႃႇ။ ၸႄႇလႅၼ်ႇသၵီႇၵေႃႈ တေလႆႈထွမ်ႇႁဝ်းၵူၺ်း ပူႇတိၼ်ႇၵေႃႈ တေလႆႈထွမ်ႇႁဝ်းၵူၺ်းၼႃႇ။ ဢၼ်ၼၼ်ႉတႄႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈလၢတ်ႈဝႆႉၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆဝႃႈ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ဢမ်ႇယွမ်းၼႆ ယူးရူပ်ႉၵေႃႈ ဢမ်ႇယွမ်း ပေႃးၼႆၸိုင် တူဝ်ႇၼႄႇထရမ်ႉၸႂ်ႈ ပေႃးဝႃႈ ပူႇတိၼ်ႇၵေႃႈဢမ်ႇယွမ်းၼႃႇ၊ ပူႇတိၼ်ႇၼႆႉ မၢႆထိုင်ၽူႈၼမ်းရတ်ႉသျႃးၶႃႈၼႃႇ၊ ပူႇတိၼ်ႇၵေႃႈဢမ်ႇယွမ်း ယဝ်ႉၵေႃႈ ယူးရူပ်ႉၵေႃႈဢမ်ႇယွမ်း ပေႃးၼႆၸိုင် ယူးရူပ်ႉၵေႃႈတေဢဝ်ႁႅင်းသိုၵ်းၼႆႉ ၶဝ်ႈမႃးႁၵ်ႉသႃဝႆႉ လွင်ႈမၼ်ႈၵိုမ်း။ ၵမ်းၼႆႉ ပူႇတိၼ်ႇၵေႃႈ ဢၼ်မၼ်းလႆႈၵေႃႈလႆႈၵႂႃႇၼႃႇ တႄႉတႄႉၼႃႇ ပူႇတိၼ်ႇၼႆႉ ယူးရူပ်ႉၶဝ်ၵေႃႈဝႃႈ ပေႃးထုၵ်ႇသုမ်းၵေႃႈသုမ်းပၼ် ၼႂ်းၽႅၼ်ႇလိၼ်ၶွင်ယူႇၶရဵၼ်း မၢင်သုၼ်ႇၼၼ်ႉ ၵူၺ်းၵႃႈ ႁၵ်ႉသႃဝႆႉသုၼ်ႇယႂ်ႇ။ ၵူၺ်းၵႃႈ ၼင်ႇႁိုဝ် ယူႇၶရဵၼ်းတေမီးလွင်ႈမၼ်ႈၵိုမ်း ဝၼ်းမိူဝ်းၼႃႈ တေလႆႈမီးသိုၵ်းယူးရူပ်ႉၼႆႉ ပႂ်ႉတူၺ်းထိုင်ပၼ် ၼင်ႇႁိုဝ်ရတ်ႉသျႃးတေဢမ်ႇၸၢင်ႈလုၵ်ႉလၢမ်းမႃးၼႃႇ။ ၵမ်းၼႆႉ ပူႇတိၼ်ႇမၼ်းတိုၼ်းလၢတ်ႈၵႂၢမ်းၶၢတ်ႈဝႃႈ သိုၵ်းယူးရူပ်ႉၼႆႉ မိူင်းလႂ်ၶဝ်ႈမႃးၵေႃႈဢမ်ႇလႆႈ ၼႂ်းလုၵ်ႈၸုမ်းယူးရူပ်ႉၼႆႉ ၽႂ်ၶဝ်ႈမႃးမိူင်းလႂ် သူင်ႇသိုၵ်းၶဝ်ႈမႃးၵေႃႈ ႁဝ်းတေယိုဝ်းမိူင်းၼၼ်ႉၼႃႇ ၼႃႇ။ တူဝ်ၼႆႉ ဢၼ်ပဵၼ် ပူႇတိၼ်ႇၼႆႉ မၼ်းလၢတ်ႈဝႆႉၸိူင်ႉၼႆၶႃႈၼႃႇ။ တႄႉတႄႉ ဢမ်ႇႁူႉဝႃႈ ၽႂ်တေၵေႃႉၽိတ်းၼေႃႈ ၶေႃႈတူၵ်းလူင်းၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းပႂ်ႉတူၺ်း တူဝ်ႇၼူဝ်ႉထရမ်ႉၶႃႈ။ တူဝ်ႇၼူဝ်ႉထရမ်ႉၼႆႉ တင်းပူႇတိၼ်ႇၼႆႉ ၶႃသွင်ၵေႃႉၼႆႉ ႁဵတ်းၵၢင်ယုၵ်ႉယွင်ႈၵၼ်ၵူၺ်း။ ၵူၺ်းၵႃႈ တင်းသွင်ၵေႃႉၼႆႉ မၼ်းမီးၽႅၼ်သွၼ်ႉၽႅၼ် တင်းသွင်ၵေႃႉၼႃႇ။ ၵမ်းၼႆႉ ပူႇတိၼ်ႇၵေႃႈ လွၵ်ႇတူဝ်ႇၼူဝ်ႉထရမ်ႉ ၼင်ႇႁိုဝ်တူဝ်ႇၼူဝ်ႉထရမ်ႉၼႆႉ တေဢမ်ႇၸွႆႈၸႄႇလႅၼ်ႇသၵီႇ။ ပေႃးဝႃႈတူဝ်ႇၼူဝ်ႉထရမ်ႉၶဝ်ဢမ်ႇၸွႆႈၸႄႇလႅၼ်ႇသၵီႇၼႆၵေႃႈ ၸႄႇလႅၼ်ႇသၵီႇၵေႃႈ ဢမ်ႇမီးႁၢင်ႈတႃႇတေတေႃႇသူႈရတ်ႉသျႃးလႆႈတႄႉတႄႉ။ ၵမ်းၼႆႉ တူဝ်ႇၼူဝ်ႉထရမ်ႉၵေႃႈသမ်ႉ ၼင်ႇႁိုဝ် ပူႇတိၼ်ႇၼႆႉ တေထွႆလင် ၼင်ႇႁိုဝ်တေဢမ်ႇၸမ်ၸႂ်ၶႄႇႁႅင်းၼႃႇလႃႈ လွၵ်ႇပူႇတိၼ်ႇထွႆလင်မႃး ယဝ်ႉၵေႃႈ မႃးမိပ်ႇယူႇၶရဵၼ်း ထႅင်ႈဢိတ်းၵေႃႈ တေၵႂႃႇမိပ်ႇရတ်ႉသျႃးထႅင်ႈ ႁဵတ်းၼႆ ပဝ်ႉမၢႆၶွင်မၼ်း။ ပေႃးဝႃႈ တင်းသွင်ၵေႃႉၼႆႉ ၶႃလႆႈၶႃၶဵင်ႇလွၵ်ႇၵၼ်ၵူၺ်း ၶဵင်ႇလွၵ်ႇၵၼ် လပ်ႉလင်ၶႃတေႁဵတ်းၸိူင်ႉႁိုဝ် ၶဝ်ၵေႃႈဢမ်ႇႁူႉၶႃႈၼေႃႈ။ ၵေႃႈၶႃလႆႈၶႃၶဵင်ႇလွၵ်ႇၵၼ် တင်းသွင်ၽၢႆႇၼႃႇ ၽၢႆႇလႂ်ၵေႃႈ ဢဝ်ပုၼ်ႈၽွၼ်း ၼမ်ႉယၢတ်ႇၼမ်ႉတွၼ်းၼႃႇ။ ပေႃးဝႃႈ ပၢင်တိုၵ်းပွၵ်ႈၵမ်းၼႆႉ ရတ်ႉသျႃးၼႆႉ ႁႅင်းသိုၵ်းမၼ်းၼႆႉ 4-5-6 သႅၼ်ၵေႃႉ တီႈမၼ်းတၢႆၵႂႃႇၼႆႉၶႃႈၼႃႇ တီႈလႆႈလူႉတၢႆၵႂႃႇၼႆႉ ဢၼ်မၢတ်ႇၸဵပ်းၼႆႉ ပဵၼ်လၢၼ်ႉဢဝ်ၶႃႈယဝ်ႉ။ ဢၼ်တၢႆၵေႃႈ 5-6 သႅၼ်ဢဝ်ၶႃႈလႄႈ ဢၼ်မၢတ်ႇၸဵပ်းမၼ်းၼႆႉ မီးၵႃႈပဵၼ်လၢၼ်ႉဢဝ်ၶႃႈၼႃႇ။ ၵမ်းၼႆႉ ပေႃးဝႃႈ မၼ်းဢဝ်ႁႅင်းသိုၵ်းမၼ်းတၢႆၵႂႃႇ 4-5 သႅၼ်ၼႆ ႁဵတ်းၵူၼ်းမၢတ်ႇမၼ်းၵႂႃႇမွၵ်ႈလၢၼ်ႉ လၢၼ်ႉပၢႆၼႆ မၼ်းသမ်ႉလႆႈတီႈလိၼ်ၶွင်မိူင်းယူႇၶရဵၼ်းၶဝ်ၼႆႉ 30% 30 ပုၼ်ႈၼႃႇ လႆႈၵႂႃႇမွၵ်ႈ 5 လၢတ်ႉၼေႃႈ 4 လၢတ်ႉ 5 လၢတ်ႉၼႆႉၼႃႇ 4 လၢတ်ႉ 5 လၢတ်ႉ ဢဝ် 1 လၢတ်ႉ မၼ်းယႂ်ႇၼႃႇ ၶွင်ယူႇၶရဵၼ်းၶဝ် တီႈၶဝ်ၵႂႃႇၼႃႇ ရတ်ႉသျႃးၵေႃႈ တေလႆႈတူဝ်ၼႆႉ ၵူၺ်းၵႃႈ ယူႇၶရဵၼ်းၼႆႉ တေဢမ်ႇလႆႈသင်သေမဵဝ်း ပေႃးဝႃႈမၼ်းဢဝ်သိုၵ်းယူးရူပ်ႉၶဝ်ႈမႃးၵေႃႈ ဢမ်ႇဢဝ်မႃးလႆႈ ၼႃႇတူဝ်ႈၵေႃႈ မၼ်းလႆႈၶဝ်ႈမႃးၼႆၸိုင် ယူႇၶရဵၼ်းၼႆႉ သုမ်းတဵမ်တဵမ်ဢႃႉၼႃႇ။ ၵမ်းၼႆႉ ၶူဝ်းၶွင်တႂ်ႈလိၼ်မၼ်းၼႆႉ ဢမ်ႇဝႃႈမီးသင်ၵေႃႈယဝ်ႉ မီးၶမ်းၵေႃႈယဝ်ႉ ၶူဝ်းၶွင်ႁႃယၢပ်ႇတင်းလၢႆၸိူဝ်းၼၼ်ႉ မီးၵႃႈၶၼ်တႂ်ႈလိၼ်မၼ်းၼၼ်ႉ မီးတီႈလႂ်ၵေႃႈယဝ်ႉ ပေႃးဢမေႇရိၵၢၼ်ႇတေမႃးၶုတ်းၼႆၼႆႉ တေလႆႈပၼ်ဢမေႇရိၵၢၼ်ႇၶဝ် 50 ယူႇၶရဵၼ်း 50 ဢမေႇရိၵၢၼ်ႇ 50 ၼႆ တေပၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼႆၼႃႇဝႃႈ ယူႇၶရဵၼ်းၶဝ်ၼႆႉ မီးတႄႉသုမ်းၵပ်းသုမ်းဢႃႉၼႃႇ။ ၵူၺ်းၵႃႈ ပေႃးဝႃႈၶဝ်လႆႈဢဝ်ၼႃႇတူဝ်ႈၶဝ်ႈမႃးၵေႃႈ မၼ်းတူဝ်မၼ်းတႄႉ တႃႇတေလႆႈၶဝ်ႈၼႃႇတူဝ်ႈတႄႉ တိုၼ်းဢမ်ႇလႆႈၶဝ်ႈဢႃႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢမေႇရိၵၢၼ်ႇၵေႃႈ ဢမ်ႇႁပ်ႉၽွင်ႈၼႃႇ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်း မိူင်းၼႃႇ လုၵ်ႈၸုမ်းၼႃႇတူဝ်ႈၶဝ်ၼႆႉ ၶဝ်မီးၶေႃႈတူၵ်းလူင်း ၶေႃႈမၼ်ႈၵႅၼ်ႇၵၼ်ဝႃႈ သင်ၸိူဝ်ႉဝႃႈ လုၵ်ႈၸုမ်းၼႃႇတူဝ်ႈၶဝ်ၼႆႉ မိူင်းလႂ်မိူင်းၼိုင်ႈ သၢၼ်ၶတ်း တႃႇတေဢဝ်ၵူၼ်းတၢင်ႇမိူင်းၶဝ်ႈမႃးၽိူမ်ႉထႅင်ႈ ပဵၼ်လုၵ်ႈၸုမ်းၼၼ်ႉ ပေႃးဝႃႈ မိူင်းလႂ်မိူင်းၼိုင်ႈ သၢၼ်ၶတ်းၵေႃႈ တေဢမ်ႇလႆႈႁပ်ႉဢေႃႈၼႃႇ။ မိူၼ်တင်းၼႂ်းသဝီႇတဵၼ်ႇၼႆႉၼေႃႈ ၾိၼ်ႇလႅၼ်ႇၼႃႇ ၾိၼ်ႇလႅၼ်ႇၶဝ်ႈမႃး ပေႃးမီးၽႂ်သၢၼ်ၶတ်း မိူဝ်ႈၼၼ်ႉတႄႉ ၾိၼ်ႇလႅၼ်ႇၼႆႉ ပဵၼ်မိူင်းလဵၵ်ႉလဵၵ်ႉၵူၺ်း။ ၵမ်းၼႆႉ သဝီႇတဵၼ်ႇတေၶဝ်ႈမႃးၼႆႉၼႆႉ မၼ်းမီးႁင်ႇၵႃႇရီႇလႄႈတင်းတူႇရၵီႇ သွင်မိူင်းၼႆႉ သၢၼ်ၶတ်းဝႆႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ငူပ်ႉငီႉၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ယွမ်းၶၢႆၶိူင်ႈမိၼ်ပၼ်တူႇရၵီႇ ယွၼ်ႉပိူဝ်ႈတူႇရၵီႇၼႆႉၵေႃႈ ၶႂ်ႈလႆႈၶိူင်ႈမိၼ်တီႈဢမေႇရိၵၢၼ်ႇၼႆႉ။ ပေႃးဝႃႈ ဢမေႇရိၵၢၼ်ႇ ယွမ်းၶၢႆၶိူင်ႈမိၼ်ပၼ်တူႇရၵီႇၼႃႇ တူႇရၵီႇၵေႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈသဝီႇတဵၼ်ႇၼႆႉ ၶဝ်ႈမႃးပဵၼ်လုၵ်ႈၸုမ်းၼႃႇတူဝ်ႈၼႃႇ။ ၵမ်းၼႆႉၵေႃႈ ႁင်ႇၵႃႇရီႇ ႁင်ႇၵႃႇရီႇၼႆႉ မၼ်းပဵၼ်လုၵ်ႈၸုမ်းယူးရူပ်ႉ ပဵၼ်လုၵ်ႈၸုမ်းၼႃႇတူဝ်ႈ ၵူၺ်းၵႃႈ မၼ်းသမ်ႉႁဵတ်းၵေႃႉရတ်ႉသျႃးၼႃႇ။ ၵမ်းၼႆႉ ႁင်ႇၵႃႇရီႇၼႆႉၵေႃႈ ဢမ်ႇယွမ်း။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉၵေႃႈ ၶိုင်လၢႆးလႆႈၵေႃႈ ဢမ်ႇႁူႉ ၶိုၼ်းၵႂႃႇဢုပ်ႇထႅင်ႈၼႃႇ။ ၸူဝ်ႇပၢႆႇတဵၼ်ႇၼႆႉၵေႃႈ ဢုပ်ႇတူဝ်တႅၼ်းမၼ်းၵေႃႈ ဢုပ်ႇမၼ်းၶႃႈၼေႃႈ။ ဝႃႈဢုပ်ႇမႃးၼႆ ၵမ်းၼႆႉ သဝီႇတဵၼ်ႇၵေႃႈလႆႈၶဝ်ႈၼေႃႈ သဝီႇတဵၼ်ႇၵေႃႈလႆႈၶဝ်ႈ ၾိၼ်ႇလႅၼ်ႇၵေႃႈလႆႈၶဝ်ႈၼေႃႈ။ ပေႃးဝႃႈသွင်မိူင်းၼႆႉၶဝ်ႈမႃးၼႆ လုၵ်ႈၸုမ်းၼႃႇတူဝ်ႈၼႆႉ ပဵၼ်ၵႂႃႇ 32 မိူင်း မိူဝ်ႈၸဝ်ႉမီး 30 မိူင်းၼေႃႈ 32 မိူင်း။ ၵမ်းၼႆႉ ယူႇၶရဵၼ်းတေၶႂ်ႈၶဝ်ႈ ယူႇၶရဵၼ်းႁႅမ် မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇ ၾိၼ်ႇလႅၼ်ႇဝႃႈ သဝီႇတဵၼ်ႇဝႃႈ လၢႆလၢႆမိူင်းၼႆႉ ၶႂ်ႈယူႇၶရဵၼ်းၼႆႉၶဝ်ႈ ၶဝ်ၵေႃႈဝႃႈႁိုဝ်လႃႇၼႆ ပေႃးဝႃႈယူႇၶရဵၼ်းၶဝ်ႈမႃးၼႆ ယူႇၶရဵၼ်းၼႆႉ ၼိုင်ႈၼႆႉ မၼ်းမီးတူဝ်ထူပ်းတၢင်းၵၢၼ်သိုၵ်းဢႃႉ လႆႈတိုၵ်းမႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇမႃးယဝ်ႉ။ လိူဝ်ၼၼ်ႉၵေႃႈ ယူႇၶရဵၼ်းၼႆႉ ၶဝ်မီးပိင်ႇၺႃႇ တႃႇတေႁဵတ်းၼိဝ်းၶလီးယႃးၸွမ်းၼႃႇ။ ပေႃးဝႃႈၶဝ်လႆႈၶဝ်ႈမႃးပဵၼ်လုၵ်ႈၸုမ်းယူးရူပ်ႉ ပဵၼ်လုၵ်ႈ မိူဝ်ႈလႂ်လႆႈလုၵ်ႈၸုမ်းယူးရူပ်ႉ မၼ်းၶဝ်ႈဢႃႉ တႃႇတေၶဝ်ႈမႃးပဵၼ်လုၵ်ႈၸုမ်းၼႃႇတူဝ်ႈၼႆႉ ၶဝ်ၵေႃႈ ၶဝ်ၸိူဝ်းၼႆႉ လၢႆလၢႆမိူင်းၼႆႉ ၶႂ်ႈမၼ်းၶဝ်ႈ။ ၵူၺ်းၵႃႈ ဢမေႇရိၵၢၼ်ႇၼႃႇဝႃႈ ပေႃးဢဝ်ယူႇၶရဵၼ်းၶဝ်ႈမႃး တေလႆႈတိုၵ်းရတ်ႉသျႃးၵမ်းသိုဝ်ႈဢႃႉ။ ဢမေႇရိၵၢၼ်ႇၵေႃႈ ဢမ်ႇပႆႇၶႂ်ႈတိုၵ်းရတ်ႉသျႃး ယွၼ်ႉပိူဝ်ႈမိူင်းယႂ်ႇတေႃႇမိူင်းယႂ်ႇၵၼ် ပိူဝ်ႈၶဝ်တိုၵ်းၵၼ် မၼ်းလႆႈသုမ်းၼမ်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇပႆႇၶႂ်ႈလႆႈတိုၵ်းရတ်ႉသျႃး ရတ်ႉသျႃးၵေႃႈ တိုၵ်ႉၵူဝ်ဢမေႇရိၵၢၼ်ႇယူႇတၼ်းတၼ်း။ ရတ်ႉသျႃးၼႆႉ ၽွမ်ႉလႅၵ်ႈဢဝ်ၶႃႈၼႃႇ သင်ဝႃႈ ဢမေႇရိၵၢၼ်ႇမႃးတိုၵ်းၵေႃႈ ၽွမ်ႉတိုၵ်းဢႃႉ သင်ဝႃႈတၢႆၵေႃႈ ၽွမ်ႉတၢႆတင်းသွင်ၽၢႆႇဢႃႉၼႃႇ ၽွမ်ႉသုမ်းတင်းသွင်ၽၢႆႇ ဢမ်ႇလိူဝ်သင်ၵေႃႈ လဵၼ်ႈၼႂ်းၵမ်ႇၽႃႇၼႆႉ မၼ်းၶႂ်ႈဝႃႈၸိူင်ႉၼႆ ရတ်ႉသျႃးၼႆႉ။ ပေႃးသူဢမ်ႇမႃးၵေႃႈ ၶဝ်ၵေႃႈဢမ်ႇယိုဝ်း ပေႃးသူမႃးၵေႃႈ ၶဝ်ၽွမ်ႉတေယိုဝ်းၼႆ မၼ်းတေဝႃႈဝႆႉၸိူင်ႉၼၼ်ၶႃႈၼေႃႈ ပူႇတိၼ်ႇၼႆႉၶႃႈၼႃႇ။ ၵမ်းၼႆႉ ဢမေႇရိၵႃႇၼႆႉဝႃႈ မၼ်းထုၵ်ႇလီလႆႈပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ ပေႃးငိူင်ႉလႆႈၼႆ တေငိူင်ႉႁႂ်ႈထိုင်တီႈသုတ်း။ ဢမေႇရိၵႃႇၼႆႉ တေဢမ်ႇႁႂ်ႈမၼ်းပဵၼ်မႃး ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ဢမေႇရိၵၢၼ်ႇၵေႃႈမႃးႁၢမ်ႈၼေႃႈ၊ ဢမေႇရိၵၢၼ်ႇၵေႃႈႁၢမ်ႈယူႇၶရဵၼ်းဝႃႈ ၼိုင်ႈ ယူႇၶရဵၼ်းတေဢမ်ႇလႆႈၶဝ်ႈၼႃႇတူဝ်ႇၼႃႇ၊ မႃးႁၢမ်ႈဝႆႉယူႇၶရဵၼ်း ယူႇၶရဵၼ်းၼႆႉတေဢမ်ႇလႆႈၶဝ်ႈၼႃႇတူဝ်ႇ။ ၵမ်းၼႆႉ လၢႆလၢႆ ၼႂ်းၶေႃႈတူၵ်းလူင်းၶဝ် ၼႂ်းယူးရူပ်ႉၶဝ်ၼၼ်ႉဝႃႈ ပေႃးဝႃႈမိူင်းလႂ်မိူင်းၼိုင်ႈ မိူင်းလုၵ်ႈၼၼ်ႉ တိုၵ်ႉမီးပၢင်တိုၵ်းယူႇ ပႆႇၵတ်းယဵၼ် ပႆႇပဵၼ်မိူင်းတီႇမူဝ်ႇၶရေႇသီႇ တိုၼ်းတေဢမ်ႇလႆႈႁပ်ႉမႃးပဵၼ်လုၵ်ႈၸုမ်းႁဝ်း၊ တိုၼ်းတေဢမ်ႇလႆႈမႃးႁပ်ႉမႃးပဵၼ်လုၵ်ႈၸုမ်းၼႃႇတူဝ်ႇ။ ၼႂ်းၶေႃႈတူၵ်းလူင်းၶဝ်ၼၼ်ႉ ၶဝ်မီးဝႆႉၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ယူႇၶရဵၼ်းၼႆႉ မၼ်းတိုၵ်ႉမီးပၢင်တိုၵ်းတေႃႇရတ်ႉသျႃး ဢၼ်ဝႃႈလၢႆလၢႆမိူင်းၶႂ်ႈမၼ်းၶဝ်ႈၵေႃႈ မၼ်းပႆႇၸၢင်ႈၶဝ်ႈ။ ၵူၺ်းၵႃႈ ယူႇၶရဵၼ်းၼႆႉ ပေႃးမၼ်းလႆႈၵေႃႈ ပွၵ်ႈၵမ်းၼႆႉ မၼ်းလႆႈ ဢၼ်မၼ်းလႆႈၼႆႉ ၼိုင်ႈ လႆႈၶဝ်ႈၼႂ်း EU ဢၼ်ၼၼ်ႉ မၼ်းလႆႈၶဝ်ႈၵႂႃႇၶႃႈၼႃႇ၊ EU ၶဝ်ႁပ်ႉဢဝ်ၶႃႈၼႃႇ၊ လႆႈၶဝ်ႈၼႂ်း EU ၵႂႃႇ။ သွင်မႃး ပေႃးဝႃႈမၼ်းလႆႈဢဝ်လုၵ်ႈၸုမ်းတပ်ႉသိုၵ်းယူးရူပ်ႉၶဝ် ၶဝ်ႈမႃးယူႇၼႂ်းမိူင်းၶွင်မၼ်းၼႆလႄႈ ၵၼ်ႈဝႆႉရတ်ႉသျႃး ဢၼ်ၼၼ်ႉၵေႃႈ မၼ်းတေပဵၼ်ၼမ်ႉမျၢတ်ႈမၼ်းဢၼ်ၼိုင်ႈ။ ၵူၺ်းၵႃႈမၼ်းၵေႃႈ မၼ်းမီးလႆႈၵေႃႈ မီးသုမ်းမၼ်းၶႃႈၼႃႇၼေႃႈ။ ၵူၺ်းၵႃႈ မၼ်းလႆႈသုမ်းၽႅၼ်ႇလိၼ် လႆႈသုမ်းၵူၼ်း ၵူၺ်းၵႃႈ လႆႈလွင်ႈမၼ်ႈၵိုမ်းဝၼ်းမိူဝ်းၼႃႈ ယဝ်ႉၵေႃႈ လႆႈၶဝ်ႈ EU ၼႃႇ လႆႈၶဝ်ႈၼႂ်းမိူင်းသထေးလူင်ၼၼ်ႉၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆဝၼ်းမိူဝ်းၼႃႈၵေႃႈ လႆႈၶိုၼ်ႈယႂ်ႇ မၼ်းၵေႃႈလႆႈယွမ်းသွင်ဢၼ်ၼႃႇ မၼ်းၵေႃႈလႆႈသွင်ဢၼ်ၼႃႇ။ ၵူၺ်းၵႃႈ ပူႇတိၼ်ႇတႄႉ ပူႇတိၼ်ႇလႆႈသင်လႃႇၼႆ လႆႈၽႅၼ်ႇလိၼ်ၽိူမ်ႉမႃး ၼမ်မႃးထႅင်ႈ။ တႄႉတႄႉၼႆႉ မိူင်းရတ်ႉသျႃးၼႆႉ မၼ်းယႂ်ႇၼႃႇဝႃႈ ၵႂၢင်ႈယႂ်ႇၼႃႇဝႃႈ ၵူၺ်းၵႃႈ မၼ်းလႆႈမႃးထႅင်ႈၼႃႇ လႆႈထႅင်ႈ လႆႈထႅင်ႈသေဢမ်ႇၵႃးၼႆ ၵမ်းၼႆႉ ပူႇတိၼ်ႇၼႆႉၵေႃႈ ပူႇတိၼ်ႇၼႆႉ မၼ်းသမ်ႉ မၼ်းလႆႈၽႅၼ်ႇလိၼ်ၽိူမ်ႉ ဢမ်ႇၵႃးၼႆ ၵမ်းၼႆႉ ၼႂ်း G7 ၼေႃႈ ၼႂ်း G7 ၵေႃႈ မၼ်းတေလႆႈၶဝ်ႈၸွမ်းထႅင်ႈၶႃႈၼႃႇ။ ဢမေႇရိၵၢၼ်ႇၶဝ် တေပိုတ်ႇပၼ်မၼ်းထႅင်ႈၼႃႇ ပိုတ်ႇပၼ်ႁႂ်ႈၶဝ်ႈမႃးပဵၼ်ၼႂ်းမိူင်းသထေးလူင် ၸိူဝ်းၼၼ်ႉ မၼ်းတေလႆႈၶဝ်ႈမႃးထႅင်ႈၼႃႇ ၼႂ်းမိူင်းသထေးၼၼ်ႉ တေပႃးမၼ်းမိူင်းၼိုင်ႈ ဢၼ်လႆႈၶဝ်ႈမႃးၵႃႉၶၢႆၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တီႈၼႆႈၼႆႉၼႆႉ ပေႃးဝႃႈမၼ်းတူၵ်းလူင်းၵၼ်လႆႈ မိူၼ်ၸိူင်ႉၼင်ႇ တူဝ်ႇၼူဝ်ႉထရမ်ႉၶႂ်ႈပဵၼ် ယူးရူပ်ႉၶႂ်ႈပဵၼ် ဢၼ်ရတ်ႉသျႃးၶႂ်ႈပဵၼ်ၼၼ်ႉ မၼ်းၵေႃႈလႆႈဢႃႉၼႃႇ။ ၵူၺ်းၵႃႈ ရတ်ႉသျႃးတႄႉ မၼ်းႁႂ်ႈလႆႈတင်းမူတ်း မၼ်းပဵၼ်လႆႈၶႃႈလူးၼေႃႈ။ ၵၢၼ်မိူင်းၼႆႉ ပဵၼ်လႆႈတေႃႇလွင်းၵၼ်။ ပေႃးဝႃႈ ယူႇၶရဵၼ်းၼႆႉ ပေႃးလႆႈမႃးသွင်မဵဝ်းၵေႃႈ ၸူမ်းၼႃႇယဝ်ႉၼႃႇ။ ၼိုင်ႈ မၼ်းလႆႈၶဝ်ႈ EU ဢႃႉ မၼ်းလႆႈၶဝ်ႈမႃးလႄႈၼႃႇ။ သွင် မၼ်းလႆႈသိုၵ်းယူးရူပ်ႉၶဝ်ႈမႃးယူႇၼႂ်းမၼ်း မီးလွင်ႈႁူမ်ႇလူမ်ႈမၼ်းတင်းၼမ် မၼ်းလႆႈသွင်မဵဝ်း။ ၵူၺ်းၵႃႈ ရတ်ႉသျႃးၵေႃႈလႆႈ ရတ်ႉသျႃးလႆႈသင်လႃႇၼႆ လႆႈမိူင်းၽိူမ်ႉၶိုၼ်ႈမႃး။ သွင်မႃးၼႆႉ ရတ်ႉသျႃးလႆႈမိူင်း ၼိုင်ႈမႃး ရတ်ႉသျႃးလႆႈမိူင်းၽိူမ်ႉ။ သွင်မႃး ရတ်ႉသျႃးၵေႃႈ ၶိုၼ်းလႆႈၵႃႉၶၢႆတေႃႇယူးရူပ်ႉၼႃႇ ၶိုၼ်းလႆႈၵႃႉၶၢႆတေႃႇယူးရူပ်ႉၶဝ် ၼႃႇတူဝ်ႇၶဝ် တင်းဢမေႇရိၵၢၼ်ႇၶဝ်ၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်မၼ်းလႆႈၶႃႈၼေႃႈ။ ဝႃႈမၼ်းဢဝ်ၵူၼ်းလႅၵ်ႈမႃးၼၼ်ႉၼႃႇ ဢဝ်ၵူၼ်းလႅၵ်ႈမႃး ယူႇၶရဵၼ်းၵေႃႈ ယွမ်းဢဝ်ၵူၼ်းလၢႆသႅၼ်ၼႆႉလႅၵ်ႈမႃး ရတ်ႉသျႃးၵေႃႈ ဢဝ်ႁႅင်းသိုၵ်းလၢႆသႅၼ်ၼႆႉလႅၵ်ႈမႃး ပေႃးဝႃႈမၼ်းလႆႈမႃးၵေႃႈ တေပဵၼ်ၽွၼ်းလီၵူႈၽၢႆႇ။ ပေႃးဝႃႈမၼ်းလႅၵ်ႈၵၼ်လႆႈၸိူင်ႉၼႆၼႆ ပူႇတိၼ်ႇၶႂ်ႈလႆႈမဵဝ်းလဵဝ်ၵူၺ်း။ ယူႇၶရဵၼ်းၼႆႉ ၼႃႇတူဝ်ႇၵေႃႈဢမ်ႇလႆႈၶဝ်ႈ သိုၵ်းယူးရူပ်ႉၵေႃႈဢမ်ႇလႆႈဢဝ်မႃး ၽႅၼ်ႇလိၼ်ၵေႃႈလႆႈသုမ်းပၼ်။ ပေႃးၸိူင်ႉၼၼ်ၼႃႇ ယူႇၶရဵၼ်းဢမ်ႇလႆႈသင်သေမဵဝ်းဢႃႉၼႃႇ ဢၼ်တၢႆၵေႃႈတၢႆလၢႆလၢႆ သုမ်းၶၢဝ်းယၢမ်းပၢင်တိုၵ်းၶၢဝ်းတၢင်း 3 ပီ ဢမ်ႇလႆႈသင်မဵဝ်း။ ၵမ်းလိုၼ်းမႃး ၸႄႇလႅၼ်ႇသၵီႇၵေႃႈထုၵ်ႇပူတ်းၼႃႇ ရတ်ႉသျႃးၼႆႉ ၶိုဝ်းၵေႃႈတိုၼ်းဢဝ်ဢႃႉ ၸႄႇလႅၼ်ႇသၵီႇၼႆႉၼႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈဝႃႈတေပူတ်းပႃး ၸႄႇလႅၼ်ႇသၵီႇထႅင်ႈ ၼင်ႇႁိုဝ်တေဢုပ်ႇၵၼ်လႆႈ။ ပေႃးဝႃႈၶဝ်ပူတ်းဝႆႉၼႆ မိူၼ်ၸိူင်ႉဝႃႈ ၸႄႇလႅၼ်ႇသၵီႇတေႃႇသူႈမႃးၼႆႉ ဢမ်ႇလႆႈသင်သေမဵဝ်းၼႃႇ။ ၵမ်းလိုၼ်းမႃး မၼ်းၵေႃႈတေလႆႈပၢႆႈၵႂႃႇယူႇမိူင်းဢမေႇရိၵၢၼ်ႇၵူၺ်းၼႃႇ။ ပေႃးယူႇၼႂ်းမိူင်းယူႇၶရဵၼ်းၼႆႉ မၼ်းလွတ်ႈၽေးဢႃႉ ယွၼ်ႉဝႃႈၼႆ ဢၼ်ပဵၼ်ၽူႈမီးဢႃႇၼႃႇ ဢၼ်တေၶိုၼ်ႈမႃးထႅင်ႈၵေႃႉ တေမႃးတႅၼ်းမၼ်းၼႃႇ မၼ်းတေယူႇၽၢႆႇရတ်ႉသျႃးၼႃႇ ယူႇၽၢႆႇရတ်ႉသျႃး ၸမ်ၸႂ်ရတ်ႉသျႃး။ ယွၼ်ႉပိူဝ်ႈၸိူင်ႉၼၼ် ၸႄႇလႅၼ်ႇသၵီႇ တေလႆႈပၢႆႈၵႂႃႇယူႇမိူင်းဢမေႇရိၵၢၼ်ႇဢႃႉ။ မၼ်းပဵၼ်ၸိူင်ႉၼၼ် ၸႄႇလႅၼ်ႇသၵီႇၼၼ်ႉ ပေႃးဝႃႈမၼ်းလႆႈသုမ်းၸိူင်ႉၼႆ မၼ်းလႆႈသင်မဵဝ်း။ ၵူၺ်းၵႃႈ မၼ်းမီးယူႇသွင်မဵဝ်း ဝႃႈမၼ်းလႆႈၶဝ်ႈမႃး မိူၼ်ၸိူင်ႉၶဝ်ဝႃႈ EU ၼိုင်ႈၼႄႈၼွၼ်းမၼ်းလႄႈ သွင်မႃးလႆႈၶဝ်ႈ ယူးရူပ်ႉၶဝ်ႈမႃးၼႆ တီႈၼႆႈ မၼ်းလွင်ႈမၼ်းၵိုမ်းမၼ်းမီးဢႃႉ။ မၼ်းဝႃႈ ပေႃးဝႃႈလႆႈၸိူင်ႉၼႆၵေႃႈ သင်ဝႃႈလႆႈၽွမ်ႉတွၼ်ႈတႃႇတေဢွၵ်ႇၼႂ်းတၼ်းႁဵင်း တီႈပဵၼ်ၽူႈၼမ်းၼႆၵေႃႈ ၽွမ်ႉတႃႇတေဢွၵ်ႇဢႃႉ မၼ်းၵေႃႈဝႃႈဝႆႉၸိူင်ႉၼႆၶႃႈၼႃႇ ၸႄႇလႅၼ်ႇသၵီႇၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းၵေႃႈ တိုၵ်ႉၵျိူၵ်ႈမၼ်းၼႃႇ ၼႃႇ ယွၼ်ႉဝႃႈ မၼ်းတေႃႇသူႈ ႁတ်းတေႃႇသူႈ မၼ်းမီးမိူင်းလႂ်ၶႃႈလႄႈ ႁတ်းဢဝ်မိူင်းလဵၵ်ႉလဵၵ်ႉ ႁတ်းၶဵင်ႇတႃႇမႁႃႇဢမ်းၼၢတ်ႈၼႆႉ မၼ်းမီးမိူင်းလႂ် ၵူၺ်းၵႃႈ မၼ်းၼႆႉ လႆႈဝႃႈႁတ်းတႄႉတႄႉၼၼ်ႉၶႃႈၼေႃႈ။ လဵဝ်ၼႆႉ ႁဝ်းတေလႆႈတူၺ်းတီႈၼႆႈ ႁဝ်းပႆတူၺ်း ႁဝ်းၶႃႈပႆတူၺ်းဝႃႈ ပူႇတိၼ်ႇ လႄႈ တူဝ်ႇၼႄႇထရမ်ႉၼႆႉ ၶႃသွင်ၵေႃႉၼႆႉ ၶႃတေဢုပ်ႇၵၼ်ၼႆႉ ဢမ်ႇထႅင်ႈလၢႆဝၼ်းၼႆၵူၺ်းၶႃႈၼေႃႈ၊ မွၵ်ႈ 2-3 ဝၼ်းတၢင်းၼႃႈၼႆႉၶႃႈၼႃႇ။ ပေႃးၶဝ်ဢုပ်ႇၵၼ်တူၵ်းလူင်းၵၼ်ၼႃႇၼႆႉ ပေႃးဝႃႈၶႃသွင်ၵေႃႉတူၵ်းလူင်းလႆႈၵေႃႈ ပွင်ႇဝႃႈ တေလႆႈဢုပ်ႇၸွမ်းယူးရူပ်ႉထႅင်ႈၼႃႇ၊ ပေႃးဝႃႈယူးရူပ်ႉၶဝ်ၵေႃႈလႆႈၸႂ်ဢႃႉၼႃႇ၊ ၸႄႇလႅၼ်ႇသၵီႇၵေႃႈႁပ်ႉဢဝ်ၼႃႇတႄႉ ပွင်ႇဝႃႈ မိူင်းယူႇၶရဵၼ်းလႄႈရတ်ႉသျႃးၼၼ်ႉ ၵိုတ်းပၢင်တိုၵ်းၵၼ်ၵႂႃႇၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပႆႇၵိုတ်းတိုၵ်းၶၵ်ႉတွၼ်ႈ တေဢုပ်ႇၵၼ်လီလီၶႃႈၼေႃႈ။ ၵမ်းၼႆႉ ၵိုတ်းတိုၵ်း 3 လိူၼ်ယဝ်ႉၼႆ ၼင်ႇႁိုဝ်တေသိုပ်ႇၵိုတ်းတိုၵ်း တေႃႇၸူဝ်ႈတေႃႇၸၢတ်ႈၵႂႃႇလႆႈၼၼ်ႉၼႆ တေလႆႈမႃးဢဝ်ယူးရူပ်ႉလႄႈယူႇၶရဵၼ်းၼႆႉၼေႃႈ၊ လုၵ်ႈၸုမ်းယူးရူပ်ႉၶဝ် ယူႇၶရဵၼ်းၼႆႉ ဢမေႇရိၵႃႇၼႆႉ ရတ်ႉသျႃး သီႇၽၢႆႇမႃးဢုပ်ႇၵၼ်ၼႃႇ။ ပေႃးသီႇၽၢႆႇၼႆႉ ဢုပ်ႇၵၼ်ၼႆ တူၵ်းလူင်းၵၼ်လႆႈၵေႃႈ ပွင်ႇဝႃႈ လႆႈတင်း လႆႈၵူႈၽၢႆႇၽၢႆႇၼေႃႈ၊ ပၢင်တိုၵ်းၼၼ်ႉၵေႃႈ ၵိုတ်းၵႂႃႇ။ ၵမ်းၼႆႉ ပၢင်တိုၵ်းဢၼ်ၼႆႉ ၵိုတ်းယဝ်ႉ၊ ပေႃးဝႃႈ ယူႇၶရဵၼ်း ၵိုတ်းယဝ်ႉၼႆ ပၢင်တိုၵ်းၼၼ်ႉ မၼ်းတေပေႃႇတီႈလႂ်ထႅင်ႈလႃႇၼႆ မၼ်းတေၵႂႃႇပေႃႇတီႈ ဢိတ်ႇသရေးလႄႈ ပႃႇလႅတ်ႉသတၢႆး မၼ်းတေၵႂႃႇပေႃႇတီႈၼၼ်ႈၶိုၼ်းၼႃႇ။ မိူဝ်ႈလဵဝ်ၼႆႉ ဢိတ်ႇသရေးလႄႈ ပႃႇလႅတ်ႉသတၢႆးၼႆႉ ၵိုတ်းၵၼ်ယဝ်ႉၶႃႈၼႃႇ၊ ၵိုတ်းၵၼ်ဝႆႉယဝ်ႉ။ တင်းလေႇပၼွၼ်ႇလႄႈ ဢိတ်ႇသရေးၵေႃႈ ၵိုတ်းၵၼ်ဝႆႉယဝ်ႉၼႃႇ။ ဢီႇရၢၼ်းလႄႈ ဢိတ်ႇသရေးၵေႃႈ ၵိုတ်းၵၼ်ဝႆႉယဝ်ႉ။ ႁူႇတီႇလႄႈ ဢိတ်ႇသရေးၼၼ်ႉၵေႃႈ ၵိုတ်းၵၼ်ဝႆႉယဝ်ႉၼႃႇ။ မိူဝ်ႈလဵဝ်ၼႆႉ ၵိုတ်းဝႆႉၸိူင်ႉၼၼ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းႁႃလွၵ်းလၢႆး တႃႇတေၵမ်မၢင်ႇဢီႇရၢၼ်းၼႃႇ လွၵ်ႇဢီႇရၢၼ်းၼႃႇ။ မၼ်းလၢတ်ႈဝႃႈ ဢီႇရၢၼ်းတေၶၢမ်ႇၵိုတ်း ၼိဝ်းၶလီးယႃး ဢၼ်တိုၵ်ႉသိုပ်ႇႁဵတ်းယူႇႁႃႉ ဢမ်ႇၼၼ်ၵေႃႈ တေလႆႈၸႂ်ႉႁႅင်းသိုၵ်းသေၵေႃႈၼႃႇ။ တူဝ်ႇၼႄႇထရမ်ႉၼႆႉ မၼ်းၵေႃႈပၢၵ်ႇ သူပ်းမၼ်း ပၢၵ်ႇမၼ်းၶႅင်ၼႃႇၼေႃႈ။ ၵမ်းၼႆႉ ဢၼ်ပဵၼ်ဢီႇရၢၼ်းၵေႃႈ လၢတ်ႈဝႆႉဝႃႈ ပေႃးဢဝ်လွင်ႈလွၵ်ႇၵၼ်မႃးလွၵ်ႇၵၼ်ၼႆ ႁဝ်းၽွမ်ႉလႅၵ်ႈဢႃႉၼႃႇ။ ဢမ်ႇဝႃႈႁဝ်းတေမီးၸိူင်ႉ ႁဝ်းတေတေႃႇသူႈဢႃႉၼႃႇ။ ဢီႇရၢၼ်းၵေႃႈဢမ်ႇယွမ်းၶႃႈၼႃႇ မိူဝ်ႈလဵဝ်ၼႆႉ။ ဢၼ်ၼၼ်ႉတႄႉ မိူဝ်ႈလဵဝ်တႄႉ မၼ်းပႆႇတိုၵ်းၵႂႃႇ။ ဢၼ်ၼၼ်ႉတႄႉ မၼ်းပဵၼ်တူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၼႆႉ မၼ်းႁႃၽိတ်းပၢၼ်ႇၽိတ်းဢဝ်ၵႂႃႇၵူႈမိူင်းၶႃႈၼႃႇ။